တၢင်ႇဢဝ်ပႆႇယဝ်ႉလႄႈၵေႃႈ ၶၢဝ်းယၢမ်းယၢဝ်းၼၼ်ႉ ၽွမ်ႉလႃႈ တေႁဵတ်းပၢင်တိုၵ်းၶၢဝ်းယၢမ်းယၢဝ်း။ ပွင်ႇဝႃႈ ဢမ်ႇဝႃႈတေထႅင်ႈလၢႆသိပ်းပီၵေႃႈယဝ်ႉ ၸူဝ်ႈၵႃႈဢီႇရၢၼ်းၼႆႉ ပႆႇယွမ်းၼႆ ဢမေႇရိၵႃႇၼႆႉ တိုၼ်းတေသိုပ်ႇၶဝ်ႈပၢင်တိုၵ်းၵႂႃႇ။ တူဝ်ႇၼႄႇထရမ်ႉၼႆႉ ဝႃႈဝႆႉၸိူင်ႉၼႆၶႃႈၼေႃႈ။ ၼၼ်ႉတႄႉ မၼ်းပဵၼ်ၵၢၼ်လွၵ်ႇၸွမ်းၵေႃႈဝႃႈ ယွၵ်ႇၸွမ်းၵေႃႈဝႃႈ မၢင်ၸွမ်းပႆၽွင်ႈၼေႃႈ။ မဵဝ်းၵၢၼ်မိူင်းၼၼ်ႉတႄႉ မၼ်းတိုၵ်းတွၼ်ႈတႃႇဢုပ်ႇ ဢုပ်ႇယဝ်ႉ တွၼ်ႈတႃႇဢွင်ႇပေႉ။ ဢၼ်ၼႆႉ ၸဝ်ႈယွတ်ႈသိုၵ်းယၢမ်ႈၸႂ်ႉၶႃႈၼေႃႈ။ ၼႂ်းတႆးၶဝ် ယၢမ်ႈၸႂ်ႉၶဝ်ၵေႃႈ ၼႆၵေႃႈ မၼ်းပေႉဢေႃႈၼႃႇ။ ၼၼ်ႉတႄႉ ဢမေႇရိၵႃႇၼႆႉ ဢမ်ႇႁူႉတေပေႉ ဢမ်ႇပေႉတႄႉၵေႃႈ ႁဝ်းတေလႆႈတူၺ်း။ ဢမေႇရိၵၢၼ်ႇ တူဝ်ႇၼႄႇထရမ်ႉၼႆႉ ပေႃးဝႃႈမၼ်းပႆႇႁဵတ်းတူၺ်းၼႆ ပိူၼ်ႈပႆႇယုမ်ႇမၼ်းမိူဝ်ႈလဵဝ်ၼႆႉၼေႃႈ။ မၼ်းၸင်ႇဝႃႈ မၼ်းတေၵႂႃႇမၢင်ႉဝႃႈ မၢင်ၵေႃႉၵေႃႈဝႃႈ ထႃႇသႃႇမၼ်းမၢင်ႉတႄႉလူး။ ပေႃးဝႃႈမၼ်းမၢင်ႉတႄႉ မၼ်းၵေႃႈမၢင်ႉတႄႉ၊ ပေႃးဝႃႈမၼ်းမၢင်ႉတႄႉ မၼ်းသမ်ႉမၢင်ႉႁႂ်ႈၼႆ။ တူဝ်ႇၼႄႇထရမ်ႉၼၼ်ႉ ပဵၼ်ပရထႃးၼႃးထိပေႃးတီး တီႈဢမ်ႇမီးၽႂ်လၢမ်းၸႂ်မၼ်းလႆႈၼေႃႈ။ ၵေႃႈၼႆ မၼ်းၵေႃႈပဵၼ်ၵူၼ်းတီႈလႅၼ်မိူၼ်တႃႇသေဢေႃႈ တူဝ်ႇၼႄႇထရမ်ႉၼႆႉၶႃႈၼႃႇ လႅၼ်မိူၼ်တႃႇသေဢေႃႈ။ ဝႃႈႁဝ်းထုပ်ႉယဝ်ႉဝႃႈ ဢီႇရၢၼ်းၼႆႉ ဢီႇရၢၼ်းၼႆႉ ဢမ်ႇမီးႁႅင်းသင်ယဝ်ႉဝႃႈ ဢီႇရၢၼ်းၼႆႉ မိူဝ်ႈမၼ်းၵႂႃႇထုပ်ႉၵမ်းၼႆႉၵေႃႈ မိူဝ်ႈၵမ်းမၼ်းတိုၵ်ႉမၢင်ႉၵၼ်ၼေႃႈ မိူဝ်ႈလဵဝ်ၼႆႉၶႃႈၼႃႇ။ မၼ်းၵေႃႈဝႃႈၼႆ ဢီႇရၢၼ်းၶဝ်ၶႂ်ႈဢုပ်ႇႁဝ်းယဝ်ႉဝႃႈ ဢီႇရၢၼ်းၶဝ်ထူဝ်းမႃးယဝ်ႉ ၶႂ်ႈဢုပ်ႇႁဝ်းယဝ်ႉ ၵူၺ်းၵႃႈႁဝ်းပႆႇယွမ်းဢုပ်ႇၼႆ လဝ်ႈလၢႆးတူဝ်ႇၼႄႇထရမ်ႉၶႃႈၼေႃႈ။ လၢတ်ႈၼႄၵူၼ်းတင်းၼမ်ၼႃႇ လၢတ်ႈၼႄၵူၼ်းတင်းၵမ်ႇၽႃႇဝႃႈ ဢီႇရၢၼ်းၼႆႉ တေယွမ်းဝႃႈ တေဢုပ်ႇႁဝ်းယဝ်ႉဝႃႈ ၵူၺ်းၵႃႈ လိုၵ်ႉလိုၵ်ႉၼႃႇ ဢီႇရၢၼ်းၼႆႉ ပႆႇဢုပ်ႇၶႃႈၼႃႇ ပႆႇဢုပ်ႇ။ ၵမ်းၼႆႉ ဢမေႇရိၵႃႇၼႆႉၵေႃႈ ႁူႉဝႃႈ တူဝ်ႇၼႄႇထရမ်ႉၼႆႉ မၼ်းႁူႉတူဝ်မၼ်းလီၵၼ်ၼေႃႈဝႃႈ ဢီႇရၢၼ်းၼႆႉ ဢမ်ႇဢုပ်ႇ ၵေႃႈမၼ်းလွၵ်ႇၵူၼ်းတင်းၼမ်ဝႃႈ ဢီႇရၢၼ်းၼႆႉ ယွၼ်းဢုပ်ႇႁဝ်းဝႃႈၼႆ။ ၵမ်းၼႆႉ ဢီႇရၢၼ်းၵေႃႈ လၢတ်ႈဝႃႈ ပဵၼ်ႁိုဝ်မႃးၵေႃႈယဝ်ႉ ႁဝ်းတိုၼ်းတေဢမ်ႇယွမ်းၼႃႇ။ ပေႃးဢုပ်ႇၵၼ်မႃးၵေႃႈ ဢမေႇရိၵႃႇၼႆႉ မၼ်းႁဵတ်းၸွမ်း ႁဝ်းတေတေႃႇသူႈထိုင်တီႈ မိူဝ်ႈလဵဝ်ၼႆႉ ဢီႇရၢၼ်းၼႆႉ မၼ်းတေမီးဝႆႉသၢမ်ၽၢႆႇၶႃႈလူး။ ၽၢႆႇၼိုင်ႈၼႆႉ ၽၢႆႇၵၢၼ်မိူင်း ၽၢႆႇၵၢၼ်မိူင်းၼႆႉ ၶႂ်ႈဢုပ်ႇတီႈလဵဝ်။ ယွၼ်ႉဝႃႈၼႆ ၽၢႆႇၵၢၼ်မိူင်းၼႆႉ ၼိုင်ႈတိုၵ်းတီႈၵေႃႈ ဢႃႇၼႃႇၼႆႉ မၼ်းတေၵႂႃႇယူႇတီႈသိုၵ်းတီႈၶႃႈ။ ၽၢႆႇၵၢၼ်မိူင်းၼႆႉ ဢႃႇၼႃႇမၼ်းတေလူတ်းလူင်းတီႈ ယွၼ်ႉပိူဝ်ႈၸိူင်ႉၼၼ်လႄႈ ၽၢႆႇၵၢၼ်မိူင်းၼႆႉ ၶႂ်ႈဢုပ်ႇ။ ၵမ်းၼႆႉႁႃႉ ပေႃးဝႃႈ ၵႂႃႇဢုပ်ႇဝႃႈၼႆ ပေႃးဝႃႈဢမ်ႇၶႅင်ၼႃႇ ဢမ်ႇမိူၼ်ၼင်ႇ ဢၼ်ၵၢင်ၸႂ်တပ်ႉသိုၵ်း IRGC ၶႂ်ႈပဵၼ် ၵမ်းၼႆႉ ဢၼ်ၽူႈ ၽၢႆႇၵၢၼ်မိူင်းၶဝ်ၼၼ်ႉၵေႃႈ ဢၼ်ပဵၼ်ၽၢႆႇၵၢၼ်မိူင်းၶဝ်ၸိူဝ်းၼၼ်ႉၵေႃႈ သမ်ႉတေလႆႈတၢင်းပၵ်းတႃတူၺ်း တပ်ႉသိုၵ်း IRGC ၶဝ်တေပၵ်းတႃတူၺ်းဝႃႈ ၽၢႆႇၵၢၼ်မိူင်းၵေႃႉၼႆႉၵေႃႉၼႆႉ ပဵၼ်ၸိူင်ႉႁိုဝ် သမ်ႉၵူဝ်ထုၵ်ႇၵဵပ်းၼေႃႈ။ ပိူဝ်ႈၵႂႃႇဢုပ်ႇၵေႃႈ တိုၼ်းတေလႆႈဢုပ်ႇၶႅင်ဝႆႉၵွၼ်ႇၼေႃႈ။ လၢတ်ႈတေႃႇၵူၼ်းတင်းၼမ်ၼႆႉ တေလၢတ်ႈၶႅင်ဝႆႉၵွၼ်ႇ ႁူႉဝႃႈတေႃႇၼႃႈၵၼ်ၼႆႉ ဢုပ်ႇလႆႈတေပဵၼ်ၸိူင်ႉႁိုဝ် ႁူႉၶႃႈၼေႃႈ။ တေႃႇၼႃႈၵူၼ်းတင်းၼမ်ၼႆႉ တေလႆႈဢုပ်ႇၶႅင်ဝႆႉၵွၼ်ႇ ယွၼ်ႉပိူဝ်ႈၼႆ ပေႃးဢမ်ႇဢုပ်ႇၶႅင်ၼႆ ၼိုင်ႈ ဢမ်ႇလႆႈၸႂ်ၵူၼ်းမိူင်း၊ သွင် ဢမ်ႇလႆႈၸႂ်တပ်ႉသိုၵ်း IRGC။ ၵမ်းၼႆႉ ပေႃးၵႂႃႇဢုပ်ႇၵေႃႈ တူၵ်းလူင်းဢႃႈ ပေႃး IRGC ဢမ်ႇလႆႈၸႂ် IRGC ၵေႃႈ တေၶိုၼ်းသိုပ်ႇပၢင်တိုၵ်း။ ပေႃးသိုပ်ႇပၢင်တိုၵ်းၵေႃႈ မိူၼ်ၸိူင်ႉဢမေႇရိၵၢၼ်ႇလၢတ်ႈဝႃႈ ပေႃးသူမၢင်ႁဝ်းၼိုင်ႈပုၼ်ႈ ႁဝ်းတေမၢင်သူ 10 ပုၼ်ႈဢႃႈ။ ဢမေႇရိၵၢၼ်ႇမၼ်းတေႁဵတ်းၼႆၸိူင်ႉၼႆၶႃႈၼေႃႈ။ ပေႃးဢီႇရၢၼ်းယိုဝ်းသႂ်ႇႁိူဝ်းမၼ်းၼိုင်ႈလမ်းၼႆ မၼ်းတေမၢင်ပႅတ်ႈႁိူဝ်းဢီႇရၢၼ်းၼႆႉ 10 လမ်း 20 လမ်းဢႃႈ။ မၼ်းတေႁဵတ်းၸိူင်ႉၼႆ။ ယွၼ်ႉၼၼ်လႄႈ တၢင်ႇဝႃႈ ဢီႇရၢၼ်းၼႆႉ ႁိူဝ်းမၼ်းၼႆႉ ထၢမ်ဝႃႈ ၸွင်ႇမီးယူႇႁႃႉ ၼႂ်းပၢင်ႇလၢႆႇၼႆႉ မၼ်းတိုၵ်ႉမီးယူႇၶႃႈၼေႃႈ။ ယွၼ်ႉပိူဝ်ႈ ဢမေႇရိၵၢၼ်ႇၼႆႉၵေႃႈ ပႆႇထုပ်ႉပႅတ်ႈတင်းသဵင်ႈၶႃႈၼေႃႈ။ ဢမေႇရိၵၢၼ်ႇၼႆႉ ႁၢမ်ႈဝႆႉလၢႆၽၢႆႇၼေႃႈ။ မိူၼ်ၸိူင်ႉဝႃႈ ဢၼ်သႃႇဢူႇၶဝ်ၸိူဝ်းၼႆႉ UAE ၶဝ်ၸိူဝ်းၼႆႉ ပေႃးတေၶဝ်ႈမႃးတႄႉတႄႉၵေႃႈ ဢမေႇရိၵၢၼ်ႇၼႆႉ ပႆႇပၼ်ၶဝ်ႈမႃး ပႆႇပၼ်ၶဝ်ႈမႃး ပဵၼ်ပၢင်တိုၵ်းတဵမ်တူဝ် ဢဝ်ၵၢၼ်သိုၵ်းၵႂႃႇမိပ်ႇ ႁႂ်ႈဢီႇရၢၼ်းၼႆႉ ၶဝ်ႈမႃးၼႂ်းဝူင်းၵၢၼ်ၸေႇရၸႃႇၼေႃႈ ၼႂ်းဝူင်းၵၢၼ်ဢုပ်ႇဢူဝ်းၼႃႇၶႃႈၼေႃႈ။ ယွၼ်ႉၼၼ်လႄႈ တၢင်ႇဝႃႈ ဢီႇရၢၼ်းၼႆႉ ထွႆၵေႃႈဢမ်ႇၸၢင်ႈ ၵႂႃႇတၢင်းၼႃႈၵေႃႈယၢပ်ႇၼေႃႈ။ မၼ်းမိူၼ်ၵဝ်းလီၼိူဝ်ၶႃႈၼေႃႈ။ ပိူၼ်ႈၵဝ်းလီၼိူဝ်တႄႉ မၼ်းမီးၶႄႇမီးရတ်ႉသျႃးၼႆႉ သင်ဝႃႈၽႂ်မႃးႁဵတ်းမၼ်းၼႆ ၶႄႇရတ်ႉသျႃးၼႆႉ တေၸွႆႈတဵမ်တီႈဢႃႈ။ ယွၼ်ႉဝႃႈၼႆ ဢၼ်ၼၼ်ႉတႄႉ မၼ်းၸပ်းလႅၼ်လိၼ်ၶႄႇလႄႈ ၸပ်းလႅၼ်လိၼ်ရတ်ႉသျႃးၼေႃႈ။ တၢင်းၼိုင်ႈၼႆႉ တိတ်းၸပ်းရတ်ႉသျႃး တၢင်းၼိုင်ႈၼႆႉ တိတ်းၸပ်းၶႄႇၼႃႇၼေႃႈ။ မိူၼ်ၸိူင်ႉၵဝ်းလီၼိူဝ်ၼၼ်ႉၶႃႈၼေႃႈ။ ၵေႃႈၼႆ မိူၼ်ၸိူင်ႉၼင်ႇ ဢီႇရၢၼ်းၼႆႉ မၼ်းၵေႃႈတေၸပ်းလၢႆၽၢႆႇဢႃႈ။ ၵေႃႈမၼ်းၸပ်း ဢၼ်မၼ်းၸပ်းၼႆႉ မၼ်းၸပ်းဢီႈလီမၼ်းတႄႉတႄႉၼၼ်ႉၶႃႈၼေႃႈ။ တၢင်းၼိုင်ႈၼႆႉ ပႃႇၵိသထၢၼ်ႇၼႆႉၸပ်းၶႃႈ။ ၵေႃႈပႃႇၵိသထၢၼ်ႇၼႆႉ ၶဝ်ႈမႃးယူႇတူဝ်ၵၢင်ၼႆႉၶႃႈၼေႃႈ။ တၢင်းၼိုင်ႈၼႆႉ ၸပ်းဢူဝ်ႇမၢၼ်ႇၼေႃႈ။ တၢင်းၼိုင်ႈၼႆႉၵေႃႈ ၵႃႇတႃႇ တၢင်းၼိုင်ႈၼႆႉၵေႃႈ တေမီး ဢီႇရၢၵ်ႈၼေႃႈ။ ဢၼ်ၸိူဝ်းၼၼ်ႉၼႆႉ ဢၼ်တီႈမၼ်းၸပ်းၵႂႃႇၵူႈၽၢႆႇၼႆႉ မၼ်းမီးတပ်ႉသိုၵ်းဢမေႇရိၵၢၼ်ႇပႅတ်ႈမူတ်းဢႃႈၼေႃႈ။ တႄႇဝႃႈ ဢၼ်တႃႇတေၶႄႇၶဝ် ရတ်ႉသျႃးၶဝ် တေဢဝ်ႁႅင်းသိုၵ်းၶဝ်ႈမႃးၼႆႉ မၼ်းမႃးလႆႈ ၼိုင်ႈၼႆႉ မႃးတၢင်းၵၢင်ႁၢဝ် သွင်မႃးၼႆႉ တၢင်းႁိူဝ်းၼႃႇၼေႃႈ။ ပေႃးမႃးၵေႃႈ ပွင်ႇဝႃႈ မၼ်းတေယဵၼ်းပဵၼ်ပၢင်တိုၵ်းလူင် လၢမ်းထုင်ႉၼေႃႈ။ မိူၼ်ၸိူင်ႉဝႃႈ မိူင်းၶႄႇၼႆႉ ပေႃးၺႃးပၢင်တိုၵ်းမႃးၼႆ ၵူၼ်းမိူင်းၶႄႇၼႆႉ တေတၢႆၼမ်လိူဝ်ပိူၼ်ႈမူတ်းဢဝ် ၼႂ်းၵမ်ႇၽႃႇၼႃႇ။ ယွၼ်ႉဝႃႈၼႆ ၵူၼ်းမၼ်းၼမ် ၽႅၼ်ႇလိၼ်မၼ်းၵႂၢင်ႈၼေႃႈ။ ၵမ်းၼႆႉ ဢမေႇရိၵၢၼ်ႇၶဝ် ၶိူင်ႈလၢၵ်ႈၼၢၵ်ႈၶဝ်ၼႆႉၵေႃႈ ပေႃးမၢင်ႉတေႃႇၶႄႇၼႆ မၼ်းတေလႆႈယုၵ်ႉၸၼ်ႉ ၶိူင်ႈလၢၵ်ႈၼၢၵ်ႈမၼ်း ဢၼ်ႁႅင်းလိူဝ်ၼႆႉထႅင်ႈၼေႃႈ။ ၵမ်းၼႆႉ မၼ်းၸိူင်ႉၵျပၢၼ်ႇၼႆႉ ၵဝ်းလီတႂ်ႈၼႆႉ ၶဝ်ၸိူဝ်းၼၼ်ႉၼႆႉ တေပႃးၶဝ်ႈၼႂ်းပၢင်တိုၵ်းလူၺ်ႈ ဢတ်ႉတၼူဝ်းမတ်ႉဢဝ်ၼေႃႈ။ ၶဝ်ဝႃႈ ပႃးၶဝ်ႈၼႂ်းပၢင်တိုၵ်းလူၺ်ႈၵမ်းသိုဝ်ႈ ယွၼ်ႉဝႃႈၼႆ ပေႃးဝႃႈၶႄႇၶဝ်ႈမႃးပုပ်ႉၼႆၼႆႉ ဢမေႇရိၵႃႇၼႆႉ မၼ်းမီးတပ်ႉသိုၵ်းဝႆႉၼႂ်းၵဝ်းလီတႂ်ႈၶႃႈၼေႃႈ။ ပေႃးဝႃႈၵဝ်းလီတႂ်ႈ မၼ်းပၼ်ယိုဝ်းၼႆ မၼ်းၸႂ်ႈၶႃႈလူးၼႃႇ။ ယွၼ်ႉပိူဝ်ႈဢမေႇရိၵႃႇၼႆႉ မႃးဢဝ်ႁူမ်ႇလူမ်ႈပၼ်ၵဝ်းလီတႂ်ႈဝႆႉယူႇၼေႃႈ။ ယွၼ်ႉၼၼ်လႄႈ တွင်းဝႃႈ ပေႃးဝႃႈမီးပၼ်ႁႃတေႃႇၶႄႇမႃးၼႆ ဢမေႇရိၵႃႇၼႆႉ တေယိုဝ်းသႂ်ႇၶႄႇ လုၵ်ႉဢဝ်ၼႂ်းမိူင်းၵဝ်းလီတႂ်ႈ ယိုဝ်းသႂ်ႇၶႄႇ။ ၵမ်းၼႆႉ ၶႄႇၼႆႉၵေႃႈ တေယိုဝ်းမႃးသႂ်ႇၼႂ်းၵဝ်းလီတႂ်ႈ၊ ပေႃးယိုဝ်းမႃးသႂ်ႇၼႂ်းၵဝ်းလီတႂ်ႈ ၵဝ်းလီတႂ်ႈၵေႃႈ လႆႈတွပ်ႇၶိုၼ်းၼေႃႈ။ တွင်းဝႃႈ ၶႄႇၼႆႉ တီႈမၼ်းႁတ်းၶဝ်ႈပၢင်တိုၵ်းမႃးၼႆႉ မၼ်းၵူဝ်ၼႆႉ ၼိုင်ႈ ဢေႃႉသထရေးလီးယႃး၊ သွင် ၵဝ်းလီတႂ်ႈ၊ သၢမ် ၵျပၢၼ်ႇ။ ယွၼ်ႉၼႆ လွင်ႈဝႃႈ ရတ်ႉသျႃးၼႆႉ မၼ်းၵေႃႈ ၵႃႈလႆႈၸႂ်တင်းမိူင်းၶႄႇၼေႃႈ တႃႇတေၵႃႉၶၢႆသူင်ႇဢွၵ်ႇသေ လႆႈမီးငိုၼ်းမႃးႁဵတ်းပၢင်တိုၵ်းၼႃႇ။ လွင်ႈမိူဝ်ႈၼၼ်ႉၼႃႇ လွင်ႈဝႃႈ ၵမ်းၼႆႉ ရတ်ႉသျႃးၼႆႉ တူၵ်းလူင်းၵႂႃႇ မႃးၵၢၼ်ပၢႆးမၢၵ်ႈမီးၼႆႉ မိူဝ်ႈတၢင်းၼႆႉ မၼ်းပၢႆးမၢၵ်ႈမီး ၵၢၼ်သိုၵ်း မၼ်းပဵၼ်ဝႆႉမၢႆသွင်ၶႃႈၼေႃႈ တၢင်းဢမေႇရိၵၢၼ်ႇၵမ်းလဵဝ်။ ၵူၺ်းၵႃႈ ဝၼ်းမိူဝ်ႈၼႆႉၼႆႉ မၼ်းၵႂႃႇလႆႈၶဝ်ႈပၢင်တိုၵ်းတေႃႇ ယူႇၶရဵၼ်းၼႆႉ ယူးရူပ်ႉၶဝ်ၵေႃႈ ပၼ်ႁႅင်းယူႇၶရဵၼ်းတဵမ်တီႈ။ ယူႇၶရဵၼ်းၵေႃႈ လၢၵ်ႈရတ်ႉသျႃးၶဝ်ႈမႃးၸူမ်ဝႆႉၼႂ်းပၢင်တိုၵ်းႁေ ၵေႃႈ ရတ်ႉသျႃးၵေႃႈ ဢမ်ႇၸၢင်ႈထွၼ်ၼေႃႈ။ မၼ်းၸင်ႇဝႃႈ ၶႃမၼ်းၼႆႉ ယၢင်ႇလူင်းၵူမ်ႈဢုင်ၵႂႃႇဝႃႈ ၽၢႆႇၼိုင်ႈၼႆႉၼေႃႈ ဢမ်ႇထွၼ်လႆႈ။ ၵူၺ်းၵႃႈဝႃႈ တေပေႉၵေႃႈ ဢမ်ႇပႆႇပေႉလႆႈၼေႃႈ။ ၸွမ်းၼၼ်လႄႈ တွင်းဝႃႈ ႁူႉၼႃႇၵေႃႈ ၵူႁူႉၵူၺ်း ၵႂႃႇသွၼ်လိၵ်ႈတႆးမႃးလီလီၵွၼ်ႇၶႃႈ ပီႈၸၢႆးႁဝ်းၼႃႇ။ ဢၼ်ၼၼ်ႉၼႃႇ ပေႃးဝႃႈႁဝ်းၶႃႈမႃးတူၺ်းၼႆ ၼႂ်းငဝ်းလၢႆးလုမ်ႈၾႃႉ ဢၼ်ပဵၼ်ယူႇၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉၼႆႉ တၢင်းၼိူဝ်မၼ်းၼႆႉ မၼ်း မႁႃႇဢမ်းၼၢတ်ႈၼႆႉ မၼ်းၶဝ်ႈပၢင်တိုၵ်းမႃး ၵိုတ်းၶႄႇၸုမ်းလဵဝ်ၵေႃႈ တေဢမ်ႇပႆႇၶဝ်ႈပၢင်တိုၵ်းၼႆႉၼႃႇ။ ပေႃးဝႃႈၶႄႇၶဝ်ႈမႃးၼႂ်းပၢင်တိုၵ်းၼႆ မိူဝ်ႈၼၼ်ႉၼႆႉ ပၢင်တိုၵ်းၵၼ်ဝႃႈၼၼ်ႉ မၼ်းတေယဵၼ်းပဵၼ်ပၢင်တိုၵ်းလုမ်ႈၾႃႉၵႂႃႇၵမ်းသိုဝ်ႈ။ သင်ဝႃႈၶႄႇၶဝ်ႈမႃးမိူဝ်ႈလဵဝ်ၼႆႉ ၶႄႇဢမ်ႇပႆႇယွမ်းၶဝ်ႈၼေႃႈ၊ ဢမ်ႇယွမ်းဢဝ်ႁႅင်းသိုၵ်းၶဝ်ႈၸွႆႈၽၢႆႇလႂ်ၶႃႈ ၶႄႇၼႆႉၼေႃႈ။ ဢဝ်ႁႅင်းသိုၵ်းၶဝ်ႈၸွႆႈရတ်ႉသျႃးၵေႃႈ ဢမ်ႇဢဝ်ႁႅင်းၶဝ်ႈမႃးၸွႆႈ ၸွႆႈတၢင်းၵၢၼ်ပၢႆးမၢၵ်ႈမီး ၵၢၼ်ၵႃႉၶၢႆလႄႈ ထႅၵ်ႉၼူဝ်ႇလူဝ်ႇၵျီႇၵူၺ်း။ တေမႃးၸွႆႈဢီႇရၢၼ်းၼႆႉ ပေႃးမႃးတႅၵ်ႈၵၼ် တီႈဢၼ်ၶႄႇၼွၼ်းၾၼ်ဝႃႈ ၶႂ်ႈပဵၼ်မၢႆၼိုင်ႈၶွင်ၵမ်ႇၽႃႇ။ ပေႃးဝႃႈၶဝ်ႈမႃးၸွႆႈ ပေႃးဝႃႈၶဝ်ႈမႃးၸွႆႈဢီႇရၢၼ်း ဢဝ်ႁႅင်းသိုၵ်းၶဝ်ႈမႃးၸွႆႈဢီႇရၢၼ်းၼႆ ၵႂၢမ်းၾၼ်ၶွင်ၶႄႇၼၼ်ႉ တၢင်းၼွၼ်းၾၼ်ၶွင်ၶႄႇၼၼ်ႉ တူၵ်းလူင်းၵႂႃႇ။ ပၢင်တိုၵ်းၼႆႉ တေထိုင်မိူင်းမၼ်းၼႃႇ။ ဝႃႈမၼ်းၸၼ်ၶၢဝ်းယၢမ်းၵႂႃႇယၢဝ်းလႆႈထိုင်တၢၼ်ႇႁိုဝ် ပိူၼ်ႈဢမ်ႇႁဵတ်းပၢင်တိုၵ်းတေႃႇမၼ်း မၼ်းႁဵတ်းပၢင်တိုၵ်းတေႃႇပိူၼ်ႈၼႆ ၶႄႇၼႆႉ တေလႆႈၽွၼ်းလီၵႂႃႇတိၵ်းတိၵ်းၶႃႈၼေႃႈ။ မိူင်းလႂ်တီႈဢၼ်ထုၵ်ႇဢမေႇရိၵၢၼ်ႇၶဝ်လႄႈ ဢူၺ်းလီၶွင်ဢမေႇရိၵၢၼ်ႇၶဝ် မီးပၼ်ႁႃၵၼ်ယူႇၼၼ်ႉၼႆႉ မိူင်းၸိူဝ်းၼၼ်ႉၵေႃႈ တေလႅၼ်ႈႁႃၶႄႇၼႃႇ။ ဢမ်ႇမီးငိုၼ်းၵေႃႈ တေသိုဝ်ႉၶႄႇ၊ ဢမ်ႇမီးၶဝ်ႈမီးၼမ်ႉၵေႃႈ တေလႅၼ်ႈႁႃသိုဝ်ႉၶႄႇ၊ ဢမ်ႇမီးၶိူင်ႈလၢၵ်ႈၼၢၵ်ႈၵေႃႈ တေၵႂႃႇသိုဝ်ႉၶႄႇ၊ ဢမ်ႇမီးငိုၼ်းမႃးၵေႃႈ တေၵႂႃႇၵူႈၶႄႇ။ ပေႃးၼၼ်ၼႃႇ ၼႆ ၶႄႇၼႆႉ တေပဵၼ်ၸဝ်ႈၼီႈ၊ ၶဝ်ၸိူဝ်းၼၼ်ႉ တေပဵၼ်လုၵ်ႈၼီႈ။ ပေႃးၼၼ်ၵေႃႈ တေလႆႈႁဵတ်းလီတေႃႇၶႄႇၶႃႈ။ ၵေႃႈၼႆ ၶႄႇၼႆႉၵေႃႈ တေမႃးလူင်းတိုၼ်းလၢင်းၼႂ်းမိူင်းၶဝ်၊ ႁဝ်းၸွႆႈသူမႃး ၸိူင်ႉၼၼ်ၸိူင်ႉၼႆလူင်၊ ၶႄႇၼႆႉၵေႃႈ တေလႆႈၵႂႃႇတင်းၼမ်ၶႃႈၼေႃႈ။ မိူင်းလႂ်မီးတၢင်းတုၵ်ႉယၢပ်ႇ မိူင်းၼၼ်ႉၵေႃႈ တေပဵၼ်ၽွၼ်းလီတႃႇမိူင်းၶႄႇ၊ တေပဵၼ်ဢၼ်ၼုၼ် ဢၼ်မွၼ်ႈပၼ်ၶႄႇ ႁႂ်ႈၶႄႇၼႆႉ ယုၵ်ႉၸၼ်ႉၶိုၼ်ႈမႃးၼႃႇ။ ပေႃးဝႃႈမိူင်းလႂ်မၼ်းၵႅၼ်ႇၶႅင် မိူင်းၼၼ်ႉ ထၢမ်ဝႃႈ ၶႄႇတတ်းၶၢတ်ႇယဝ်ႉႁႃႉ၊ ၶႄႇၼႆႉ ဢမ်ႇတတ်းၶၢတ်ႇၼေႃႈ။ မိူင်းသထေးၵေႃႈ မၼ်းႁဵတ်းၵေႃႉ၊ မိူင်းၵူၼ်းၽၢၼ်ၵေႃႈ ႁဵတ်းၵေႃႉ။ ပေႃးပဵၼ်မိူင်းသထေး ၶႄႇလႆႈၵိၼ်ၸွမ်း၊ ပေႃးပဵၼ်မိူင်းၵူၼ်းၽၢၼ် မၼ်းၶႂ်ႈသင်ၵေႃႈ ယူႇတီႈပၢႆးဝူၼ်ႉတၢင်းၶႂ်ႈႁဵတ်းမၼ်းသေ ႁဵတ်းလႆႈတဵမ်တီႈၼေႃႈ။ ပေႃးဝႃႈမိူင်းၽၢၼ်ၼၼ်ႉ မၼ်းမီးတေႃႇလွင်းမၼ်းၶႃႈလူး။ မိူၼ်ၸိူင်ႉသီႇရိလင်ႇၵႃႇၼေႃႈ ၵႂႃႇဢဝ်ငိုၼ်းၶႄႇမႃးလူင်းတိုၼ်းလၢင်း ႁဵတ်းတႃႈႁိူဝ်းတႃႈႁွင်း ႁပ်ႉၵူႈမိူင်းမိူင်းမႃး မႃးၵိုတ်းႁိူဝ်းတီႈတႃႈၼမ်ႉၶွင် မႃးၵိုတ်းႁိူဝ်းတီႈတႃႈၼမ်ႉၶွင်သီႇရိလင်ႇၵႃႇ မိူၼ်တင်းၶႃႈၼေႃႈ။ ၵမ်းၼႆႉ ၵူႈငိုၼ်းၶႄႇမႃးႁဵတ်းၶႃႈၼႃႇ။ ပေႃးၵူႈငိုၼ်းၶႄႇမႃးႁဵတ်းယဝ်ႉၼႆ ႁိူဝ်းၼႆႉ လၢႆလၢႆမိူင်းၼႆႉ မႃးၵိုတ်းၼႃႇ။ ပိူဝ်ႈမႃးၵိုတ်းတီႈႁိူဝ်း တႃႈႁိူဝ်းသီႇရိလင်ႇၵႃႇၼႆႉ တႃႈႁိူဝ်းသီႇရိလင်ႇၵႃႇၼၼ်ႉၵေႃႈ ႁဵတ်းၵႂႃႇယဝ်ႉဢႃႈ ဢမ်ႇမီးၵူၼ်းမႃးၵိုတ်းၵေႃႈ ဢမ်ႇလႆႈငိုၼ်း ဢမ်ႇလႆႈၶွၼ်ႇ။ ပေႃးဢမ်ႇမီးငိုၼ်းယဝ်ႉၼႆ ၵမ်းၼႆႉ ၶႄႇၼႆႉ ၶဝ်ႈမႃးၵုမ်းၵမ် ဢမ်ႇတႅၼ်းငိုၼ်းၶႄႇလႆႈၼႃႇ။ ပေႃးဢမ်ႇတႅၼ်းငိုၼ်းၶႄႇလႆႈၼႆ တႃႈႁိူဝ်းၼၼ်ႉ ယဵၼ်းပဵၼ်တႃႈႁိူဝ်းၶႄႇၵႂႃႇၵမ်းသိုဝ်ႈၶႃႈ။ ဢၼ်ၼၼ်ႉ ယုၵ်ႉၼႆႉ တူဝ်တႅၵ်ႈမၼ်းၶႃႈၼေႃႈ။ ၵမ်းၼႆႉ ငိုၼ်းၼၼ်ႉ ၵႂႃႇၵူႈမႃးၵေႃႈ ထုၵ်ႇၼီႈယဝ်ႉၼႃႇၼေႃႈ။ ပေႃးထုၵ်ႇၼီႈပုပ်ႉၼႆ ၶႄႇၶႂ်ႈလူင်းတိုၼ်းလၢင်းဢီႈသင် ၶႄႇၵေႃႈ တေလူင်းဢဝ်ငၢႆႈငၢႆႈ ၵမ်းၼႆႉ ၼႂ်းသီႇရိလင်ႇၵႃႇ။ ၵမ်းလိုၼ်းမႃး သီႇရိလင်ႇၵႃႇၼႆႉ ယဵၼ်းပဵၼ်မိူင်းဢၼ်ၵူၼ်ႇပင်းလူမ်ႉလလၢႆးၵႂႃႇ တၢင်းၵၢၼ်ပၢႆးမၢၵ်ႈမီးၼေႃႈ၊ ပဵၼ်မိူင်းဢၼ်လူမ်ႉလလၢႆး ပဵၼ်မိူင်းဢၼ်လူမ်ႉၵူၼ်ႇပင်းၼႃႇၶႃႈၼေႃႈ။ မႂ်းယွင်ႇႁႃႉၼႆၶႃႈဝႃႈ ဢွၵ်းဢေႃမႂ်းၵေႃႈ မႂ်းဢမ်ႇမီးတၢင်းဝူၼ်ႉဢီႈလႂ်ႁႃႉၼႃႇ။ ၵူၼ်းလၢတ်ႈၼႂ်းသူဝ်ႇသျႄႇမီႇတီႇယႃႇၼႆႉ ၵူၼ်းယွင်ႇႁႃႉ ၵူၼ်းလႅတ်းႁႃႉ ၵေႃႈလၢတ်ႈၼႆမႂ်းၼႃႇ။ မၼ်းလၢတ်ႈလႆႈၵူႈမဵဝ်း မႂ်းၶႂ်ႈဝူၼ်ႉၸိူင်ႉႁိုဝ် မႂ်းၶႂ်ႈႁဵတ်းၸိူင်ႉႁိုဝ် မႂ်းႁဵတ်းၼႂ်းတိၵ်ႉတွၵ်ႉမႂ်းၼၼ်ႉၼႃႇ မႂ်းယႃႇပေၵႂႃႇ ပိူၼ်ႈဝႃႈသင် မႂ်းယႃႇပေၵႂႃႇယုင်ႈၸွမ်းပိူၼ်ႈ မၼ်းပဵၼ်လွင်ႈၶွင်ပိူၼ်ႈၼႃႇ။ မႂ်းဝႃႈသင်ၵေႃႈ ၶႃႈယုမ်ႇယမ်ဝႃႈ မၼ်းတေဢမ်ႇမီးၽႂ်မႃးဝႃႈသင်ၼႃႇမႂ်းၼႃႇ။ မႂ်းဝူၼ်ႉတူၺ်းလီလီၵွၼ်ႇၼႃႇ။ ၵႃႈပၢၼ်မိူဝ်ႈလဵဝ် မၼ်းပဵၼ်ၵႃႈပၢၼ်သူဝ်ႇသျႄႇမီႇတီႇယႃႇ မိုဝ်းထိုဝ်ၼၼ်ႉ မၼ်းပဵၼ်တွၼ်ႈတႃႇၸႂ်ႉတိုဝ်း ႁႂ်ႈပဵၼ်ၽွၼ်းလီတႃႇတူဝ်ၵဝ်ႇလႄႈ ၵူၼ်းတင်းၼမ်ၼႃႇ။ မႂ်းယႃႇပေဢဝ်ၵႂႃႇပဵၼ်ၽွၼ်းႁၢႆႉၸႃႉတႃႇပိူၼ်ႈ ယဝ်ႉၵေႃႈ ယႃႇပေပဵၼ်ၽွၼ်းႁၢႆႉၸႃႉတႃႇမႂ်းၼႆ။ ဢၼ်ၼၼ်ႉၵေႃႈ ၽၢၵ်ႇပၼ်မႂ်းဢိတ်းၼိုင်ႈၼႃႇ။ ဢၼ်တီႈမႂ်းဝႃႈ မႂ်းယွင်ႇႁႃႉ မႂ်းၼၼ်ႉၼႃႇ ၵေႃႈဢမ်ႇလႆႈယွင်ႇၼႃႇ။ ၵူၼ်းယွင်ႇမၼ်း မၼ်းၼင်ႈလၢတ်ႈလႆႈၸိူင်ႉၼႆလူး ၵေႃႈလၢတ်ႈၼႄမႂ်းႁႄႉၼႃႇ။ ဢၼ်ၼၼ်ႉၵေႃႈ မႂ်းဢဝ်ဢွၵ်းဢေႃမႂ်းဝူၼ်ႉ မႂ်းယႃႇပေဢဝ်သူၼ်တိၼ်မႂ်းဝူၼ်ႉၼႃႇ။ ယွၼ်ႉဝႃႈၼၼ်လႄႈ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈဝႃႈ တၢင်းတၢဝ်ႇ တၢင်းသီႇရိလင်ႇၵႃႇ ၺႃးၶႄႇၼႆႉၼေႃႈ ယူႇႁိမ်းႁွမ်းသေ လုတ်ႇၼိူဝ်ႉလုတ်ႇလိူတ်ႈမၼ်းၵႂႃႇ သီႇရိလင်ႇၵႃႇၼႆႉ ပေႃးလူမ်ႉၶႃႈ။ ၵမ်းၼႆႉ ႁဝ်းၶႃႈၶိုၼ်းမႃးတူၺ်းထႅင်ႈဢႃႈ ၶႃႈထိုင်လၢတ်ႈဝႃႈ မိူင်းၵွတ်ႇၽၢၼ်ၼၼ်ႉ တေပဵၼ်ၽၢႆႇတႂ်ႈၽၢႆႇတိၼ်ၶႄႇ။ ၵမ်းၼႆႉ ပိူဝ်ႈမိူင်းမၢၵ်ႈမီးၼၼ်ႉသမ်ႉ ပဵၼ်မိူင်းတီႈမႃးၵမ်ႉယၼ်ပၼ် ၺၢၼ်ႇပိင်ႇၺႃႇ တၢင်းႁူႉပၢႆးမေႃၶွင်ၶႄႇ။ တူၺ်းၶႃႈလႄႈ ၶႄႇၼႆႉ ပဵၼ်ၽူႈၶဵၼ်ၵၼ် ၼႆ တင်းၵျႃႇပၢၼ်ႇတင်းမၢၼ်ႈၼႆႉ ၶႃပဵၼ်ၽူႈၶဵၼ်ၵၼ် တင်းၵၢၼ်မိူင်း ၵၢၼ်သိုၵ်း ၵၢၼ်ပၢႆးမၢၵ်ႈမီး ပဵၼ်ၽူႈၶဵၼ်ၵၼ်။ ႁဵတ်းၶိတ်ႈၶႄၼၼ်ႉၶႃႈၼႃႇ ဝႃႈသိုဝ်ႈသိုဝ်ႈၵေႃႈၼေႃႈ။ ၶႄၼႆႉ ဢမ်ႇၸွႆႈႁဝ်း မိူဝ်ႈႁဝ်းယၢမ်းလိူတ်ႈမႆႈၼႆႉၼၼ်ႉၼႃႇၼေႃႈ။ မိူဝ်ႈႁဝ်းယူႇလီၵတ်းယဵၼ်လႆႈ မႃးဢဝ်ႁင်းႁဝ်းၵႂႃႇၼမ်မႃးၼမ် ပိူဝ်ႈႁဝ်းတုၵ်ႉၶမႃး ဢမ်ႇမႃးၸွႆႈၼႆ ၵမ်ႇပူးၶျႃးၼႆႉ ႁုၼ်းသဵၼ်ၼႆႉ ၽိတ်းၸႂ်ၼႃႇ ၽိတ်းၸႂ်ၼႆႉ ႁွင်ႉတူဝ်ႇၼူဝ်ႉထရမ်ႉၶဝ်ႈမႃးၼေႃႈ။ ၶႂ်ႈႁႂ်ႈတူဝ်ႇၼူဝ်ႉထရမ်ႉၼႆႉၶဝ်ႈမႃး မႃးၼိုင်ႈၼႆႉ ႁႂ်ႈတူဝ်ႇၼူဝ်ႉထရမ်ႉမႃးႁၢမ်ႈပၢင်တိုၵ်းၵႄႈ၊ သွင်မႃးၼႆႉ ႁႂ်ႈတူဝ်ႇၼူဝ်ႉထရမ်ႉမႃးလူင်းတိုၼ်းလၢင်း မႃးႁဵတ်းတႃႁိူဝ်းတီႈၼႂ်းမိူင်းၵမ်ႇပူးၶျႃး ၶိုၼ်းၽိုၵ်းသိုၵ်းႁူပ်ႉၵၼ်ၶိုၼ်း မိူၼ်ၸိူင်ႉၵူႈပွၵ်ႈ။ တူဝ်ႇၼူဝ်ႉထရမ်ႉၼႆႉ ႁုၼ်းသဵၼ်ၼႆႉ ႁဵတ်းမွၵ်ႈၵႃႈၼၼ်ႉၶႃႈ။ ၵမ်းၼႆႉ သဵၼ်ႈတၢင်းဢၼ်ၼႆႉ သဵၼ်ႈတၢင်းလူင်ၼႂ်းမိူင်းၵုင်ႇ ၽၼူမ်ႇပဵၼ်ႇ ၼႂ်းမိူင်းလူင်ၶွင်ၵမ်ႇပူးၶျႃးၼႆႉ လၢတ်ႈဝႃႈ သဵၼ်ႈတၢင်းၼႆႉ တေႁွင်ႉဝႃႈ သဵၼ်ႈတၢင်းတူဝ်ႇၼူဝ်ႉထရမ်ႉၼႃႇ။ ယွမ်းဢဝ်သဵၼ်ႈတၢင်းလူင်ၶွင်ၶဝ်ၼၼ်ႉ သႂ်ႇၸိုဝ်ႈတူဝ်ႇၼူဝ်ႉထရမ်ႉၵမ်းလဵဝ်ၶႃႈ။ ဢၼ်ၼႆႉ လၢႆးလဵၼ်ႈၵၢၼ်မိူင်းၶွင်ႁုၼ်းသဵၼ်ၼၼ်ႉၶႃႈၼေႃႈ။ ၵမ်းၼႆႉ ပိူဝ်ႈၼၼ်ၼေႃႈ ၶႄႇၼႆႉၵေႃႈ ဢမေႇရိၵၢၼ်ႇၶဝ်ႈမႃးလႆႈယၢပ်ႇဢႃႈၼႃႇ။ ယွၼ်ႉပိူဝ်ႈတီႈမိူင်းၵမ်ႇပူးၶျႃးၼႆႉ မၼ်းပဵၼ်ယုတ်ႉထသၢတ်ႈတၢင်းၵၢၼ်သိုၵ်းၼေႃႈ။ မၼ်းၵႂႃႇၸူးလၢဝ်းၵေႃႈလႆႈ၊ ၵႂႃႇၸူးထႆးၵေႃႈလႆႈ၊ ၵႂႃႇၸူးဝႅတ်ႉၼၢမ်းၵေႃႈလႆႈ၊ မၼ်းၸဝ်ႈပႆလၢႆၽၢႆႇၼႃႇၶႃႈၼေႃႈ။ ၵႂႃႇၸူးမႃႇလေးသျႃးၵေႃႈငၢႆႈၼႆႉ။ ပေႃးဢမေႇရိၵၢၼ်ႇၶဝ်ႈမႃးတီႈၼႆႈၼႆႉ မၼ်းပဵၼ်ယုတ်ႉထသၢတ်ႈတၢင်းၵၢၼ်သိုၵ်း။ ၵမ်းၼႆႉ ၶႄႇၵေႃႈၼႅတ်ႈဢဝ်ၵမ်းၼႆႉၼေႃႈ၊ ၼႅတ်ႈ ပၢင်တိုၵ်းၼႆႉ ၵမ်းၼႆႉ ဢၼ်ႁၢမ်ႈပၢင်တိုၵ်းၼႆႉ မၼ်းပဵၼ်တူဝ်ႇၼူဝ်ႉထရမ်ႉ ႁၢမ်ႈႁႂ်ႈၵိုတ်းလႆႈၼႃႇၶႃႈၼေႃႈ။ တူဝ်ႇၼူဝ်ႉထရမ်ႉ ႁၢမ်ႈႁႂ်ႈၵိုတ်း ပေႃးသွင်မိူင်းၼႆႉ တင်းသွင်မိူင်း လူဝ်ႇလႆႈၵိုတ်းဢႃႈ။ တူဝ်ႇၼူဝ်ႉထရမ်ႉ ဢမေႇရိၵၢၼ်ႇၼႆႉ ႁၢမ်ႈၵေႃႈၵိုတ်းၵႂႃႇ။ ၵမ်းၼႆႉ ပေႃးဝၢႆးငဝ်းလၢႆးမၼ်းယဵၼ်မႃးၼႆ ၶႄႇၼႆႉၵေႃႈ ၼႅတ်ႈမႃးၸွႆႈ